မႂ်ႇသုင်ၶႃႈ။ တီႈမၢႆတွင်း ပွၵ်ႈၵမ်းသွင် လႆႈသူင်ႇၶူဝ်းၼုင်ႈတၢင်းဝႆ မိူဝ်းၼႂ်းမိူင်းတႆးႁဝ်းၶႃႈ ၼႆၶႃႈဢေႃႈ။ ၼႆႉၵေႃႈ ၶႃႈတိုၵ်ႉႁၢင်ႈႁႅၼ်း တေဢဝ်သႂ်ႇလူတ်ႉ ၶႃႈၵႂႃႇသူင်ႇၶိူဝ်းလီႇၼႆၶႃႈၼေႃႈ။ လူတ်ႉတႄႉ လဵၵ်ႉတႄႉလဵၵ်ႉဝႃႈၶႃႈ။ ၵူၺ်းၵႃႈ ၼမ်ႉၸႂ်ၶႃႈသမ်ႉမီးၼမ်ႉၸႂ်ႁၵ်ႉၸိူဝ်ႉၶိူဝ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ တီႈပီႈသိူဝ်ႁဝ်းၶႃႈ ဢဝ်ပုၼ်ႈၽွၼ်းၵႂႃႇသူင်ႇၼႆၶႃႈ။ ပီႈသိူဝ်ႁဝ်းၶႃႈ သိူဝ်ဢွၼ်ႇ ႁၵ်ႉၶိူဝ်း ပီႈသိူဝ်ၸႂ်ယဵၼ်ၼႆၶႃႈၼေႃႈ။ တီႈဢၼ်ႁဝ်းၶႃႈၵပ်းသိုပ်ႇၵၼ်မႃး ၶႃႈသမ်ႉမီး သိူဝ်ႈၽႃႈသိူဝ်ႈၶူဝ်းသေလႄႈ ႁဝ်းၶႃႈၸွႆႈၵၼ်သူင်ႇမိူဝ်းတႃႇမိူင်းတႆးၼႆၶႃႈၼေႃႈ။ ၼႆႉတႄႉ တိုၵ်ႉႁၢင်ႈႁႅၼ်းတေသူင်ႇမိူဝ်းတီႈ ပီႈသိူဝ်ၸႂ်ယဵၼ် ပီႈသိူဝ်ဢွၼ်ႇႁဝ်းၶဝ် တီႈၵဵင်းမႆႇၼႆၶႃႈ။ ပေႃးဝႃႈထိုင်တီႈပီႈသိူဝ်ၶဝ်ယဝ်ႉၼႆ ၶဝ်တေႁၢင်ႈႁႅၼ်းၸူးၵၼ်ဝႆႉသေထႅင်ႈၵမ်းၼိုင်ႈႁေလႄႈ ၸင်ႇၵွႆႈသူင်ႇမိူဝ်း ၼႂ်းမိူင်းႁဝ်းၶႃႈၼေႃႈ။ ၵၢၼ်ႁၵ်ႉၸိူဝ်ႉႁၵ်ႉၶိူဝ်း ၸိူဝ်းဢၼ်ႁဝ်းၶႃႈၵႆႉလၢတ်ႈယူႇတႃႇသေႇၼၼ်ႉ ပဵၼ်ႁၢင်ႈၽၢင်ၸိူင်ႉၼႆၶႃႈၼေႃႈ။ တီႈဢၼ်ႁဝ်းၶႃႈလႆႈၸွႆႈထႅမ် ၶူဝ်းၼုင်ႈတၢင်းဝႆၼႆႉ ပေႃးဝႃႈဢမ်ႇမီးတႃႇတေသႂ်ႇတေၼုင်ႈၼႆၵေႃႈ မၼ်းပဵၼ်လွင်ႈယၢပ်ႇတႄႉတႄႉၶႃႈၼေႃႈ။ သမ်ႉဝႃႈပဵၼ်ၶူဝ်းၵဝ်ႇၶူဝ်းမၢင်ၵေႃႈယဝ်ႉၶႃႈ ပေႃးဝႃႈမၼ်းဢမ်ႇပွင်ႇ ဢမ်ႇယွၵ်း ဢမ်ႇၶၢတ်ႇၼႆ ႁဝ်းၶႃႈလႆႈမႃးၼုင်ႈယဝ်ႉၼႆၵေႃႈ မၼ်းႁႄႉလႅတ်ႇႁႄႉၽူၼ် မၼ်းႁႄႉဢၼ်မႆႈဢၼ်ၵတ်းၼႆၶႃႈ။ ယွၼ်ႉပိူဝ်ႈၼႆလႄႈ ပေႃးၵတ်းမႃး သိူဝ်ႈၽႃႈသိူဝ်ႈၶူဝ်းၼၼ်ႉ ၶႂ်ႈပဵၼ်ၸိူင်ႉႁိုဝ်ၵေႃႈ ၶႃႈၶႂ်ႈသွၼ်ႉသႂ်ႇ ၶႂ်ႈၼုင်ႈသႂ်ႇလီလီၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈမီးသႂ်ႇပေႃးလူၼ်ႉပေႃးလိူဝ်သေလႄႈ ႁဝ်းၶႃႈၵဵပ်းႁွမ်တွမ်ၸူးဝႆႉသေ သူင်ႇမိူဝ်းပၼ်ၼႂ်းမိူင်းႁဝ်းၶႃႈၼၼ်ႉ ပဵၼ်ဢၼ်လီတႄႉတႄႉၶႃႈ။ ၶူဝ်းဢၼ်တီႈၶႃႈႁၢင်ႈႁႅၼ်းယူႇၼႆႉ ပဵၼ်ပီႈၼွင်ႉၵူၼ်းထႆးၶဝ်မႃးၽၢၵ်ႇမႃးပၼ်ၶႃႈၼေႃႈ။ ၶဝ်ထၢမ်ဝႃႈ ၸွင်ႇတေမိူဝ်းမိူင်း ပွၵ်ႈမိူဝ်းမိူင်းတႆးႁႃႉၼႆ ၶဝ်ဝႃႈ။ ၶဝ်ဝႃႈ ဢမ်ႇလႆႈပွၵ်ႈမိူဝ်း ပွၵ်ႈမိူဝ်းၵေႃႈ ၶႃႈတေသူင်ႇမိူဝ်းပၼ်တီႈဢူၺ်းၵူၺ်းသေ ၸိူင်ႉၼႆလႄႈ ၶဝ်ၵေႃႈမႃးပၼ်ၶႃႈ။ ၶႃႈၵေႃႈဢဝ်ပုၼ်ႈၽွၼ်းသေလႄႈ ၵပ်းသိုပ်ႇတိတ်းတေႃႇႁႃလၢႆတီႈလၢႆတၢင်း ၸိူင်ႉၼႆၶႃႈဢေႃႈ။ ၼႆႉၶႃႈ ႁၢင်ႈၽၢင်တီႈမိူဝ်ႈၶႃႈႁၢင်ႈႁႅၼ်းဝႆႉ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ တီႈၶႃႈၵႂႃႇသူင်ႇပႃးသေၼႆႉၶႃႈ။ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈ။